မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 12 လိူၼ် ပီ 2020 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆႉၶႃႈၼေႃႈ။ မိူဝ်ႈဝႃးၵေႃႈ ဢမ်ႇလႆႈမႃးႁူပ်ႉထူပ်းၺႃး ပီႈၼွင်ႉၶဝ် ၵွပ်ႈပိူဝ်ႈဝႃႈ ပၢႆးယူႇလီ ဢမ်ႇပေႃးတဵမ်ထူၼ်ႈလႄႈ ဢမ်ႇလႆႈမႃးလၢတ်ႈတေႃႇတုမ်ႉတၵ်ႉ ပီႈၼွင်ႉၶဝ် ၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ လၢႆႁူဝ်ၶေႃႈၶၢဝ်ႇသေ မႃးတၵ်ႉတၢႆၶႆႈၼႄ ပီႈၼွင်ႉၶဝ်ၵႂႃႇ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၶႃႈၶႂ်ႈတုၵ်းယွၼ်းတႄႉ မိူၼ်ၸိူင်ႉၼင်ႇ ၵူၼ်းလူင်ၼႂ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ ၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၼႆႉ ယႃႇပေႁဵတ်းၶႅင်ႇၵၼ်ယဝ်ႉၶႃႈ။ လႄႈ ၽၢႆႇ RCSS ၵေႃႈလီ ၽၢႆႇ SSPP ၵေႃႈလီ ၼႆႉၶႃႈၼေႃႈ။ ၵူၺ်းၵႃႈ ဝၼ်းၸိူဝ်ႉၸၢတ်ႈႁဝ်းၶႃႈၼၼ်ႉၼႆႉ ႁႂ်ႈမၼ်းပဵၼ်ဝၼ်းလဵဝ်ၵၼ် မိူၼ်ၸိူင်ႉၼင်ႇ ဢၼ်ႁဝ်းၸတ်းႁဵတ်းပီၼႆႉၼၼ်ႉ။ ၵူၺ်းၵႃႈ ဢၼ်ႁဝ်းၸတ်းႁဵတ်းပီၼႆႉၼၼ်ႉၼႆႉ ဢၼ်မိူၼ်ၸိူင်ႉႁိုဝ်လႄႈၼႆႉ ႁႂ်ႈမၼ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ဢမ်ႇၶႂ်ႈႁႂ်ႈမၼ်းပဵၼ်တႆးႁွင်ႇတႆးၸၢၼ်း၊ ဢမ်ႇၶႂ်ႈႁႂ်ႈမၼ်းပဵၼ်တႆးတူၵ်းတႆးဢွၵ်ႇ။ ဢမ်ႇၶႂ်ႈမၼ်းပဵၼ်တႆးတူၵ်းတႆးဢွၵ်ႇ တႆးႁွင်ႇတႆးၸၢၼ်း။ ဢၼ်ၼႆႉလႄႈ ၶႃႈႁဝ်းၸၢႆးဝၼ်း ထွမ်ႇသဵင်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းသေ မိူၼ်ၸိူင်ႉၼင်ႇ ၵူၼ်းတႆးႁဝ်းၶႃႈ တီႈၸႄႈဝဵင်းၼမ်ႉပွင်ႈၼၼ်ႉ ၼႂ်းၶဝ်ၵဝ်ႈၵေႃႉၼၼ်ႉ တမ်ႈပႆႇလႆႈယိၼ်းၶၢဝ်ႇဝႃႈ ပွႆႇမႃးပၼ်ၶိုၼ်းၼႆ တမ်ႈပႆႇဢမ်ႇႁၼ်ၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၸဝ်ႈၽူင်းႁၢၼ်ႁဝ်းၶႃႈဝႃႈ ယႃႇႁႂ်ႈမီးပၢင်တိုၵ်းသေလႄႈ ၸင်ႇၵွႆႈပွႆႇပၼ် ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ ၸင်ႇပႃးပွႆႇပၼ်ၶိုၼ်းၶႃႈႁိုဝ် ၸဝ်ႈႁဝ်း။ ၶႃႈႁဝ်းၶႂ်ႈယိၼ်းၶေႃႈၵႂၢမ်းၸဝ်ႈၽူင်းႁၢၼ်ႁဝ်းၶႃႈ လၢတ်ႈမိူၼ်ၸိူင်ႉၼင်ႇ မိူဝ်ႈၸဝ်ႈႁဝ်းလၢတ်ႈတေႃႇ RCSS ဝႃႈ ပေႃးဢဝ်ၵၢၼ်ဢုပ်ႇဢူဝ်းၵၼ် ဢမ်ႇလႆႈၵေႃႈ ၵႃႈလႆႈဢဝ်မၢၵ်ႇၵွင်ႈၵႄႈလိတ်ႈၵၼ်ၵႂႃႇ ဢၼ်ဝႃႈၼၼ်ႉ ၶႃႈႁဝ်းၶႂ်ႈယိၼ်းၸဝ်ႈႁဝ်းလၢတ်ႈၵႂၢမ်းၵမ်းၼႆႉ တေႃႇသိုၵ်းၸၢဝ်းၶိူဝ်း ဢၼ်ပိူၼ်ႈပေႉၵိၼ်တႆးႁဝ်းၶႃႈၼၼ်ႉၼႃႇ။ ၶႃႈႁဝ်းမုင်ႈမွင်းၶႂ်ႈယိၼ်းယူႇတႃႇသေႇၶႃႈၼႆႉ ၶႅၵ်ႇၶိဝ်ၶႃႈႁဝ်း ပႂ်ႉထွမ်ႇယူႇၵူႈၶၢဝ်းယၢမ်းၶႃႈၼႃႇ။ ၵူၺ်းၵႃႈဝႃႈ ႁဵတ်းသင်လႄႈ ၸဝ်ႈႁဝ်းဢမ်ႇႁတ်းလၢတ်ႈတေႃႇၸၢဝ်းၶိူဝ်းပိူၼ်ႈၸိူင်ႉၼၼ်လႃႇ။ ၵမ်းၼႆႉ ပေႃးဢမ်ႇႁတ်းလၢတ်ႈတေႃႇၸၢဝ်းၶိူဝ်းပိူၼ်ႈၸိူင်ႉၼၼ် ၵမ်းၼႆႉႁဝ်းဝႃႈ မိူၼ်ၸိူင်ႉၼင်ႇ ဢၼ်လႆႈႁဵတ်းလိၵ်ႈတၢင်ႇထိုင်ၵႂႃႇၸိူဝ်းၼၼ်ႉ ဝႃႈလႃႈၵေႃႈ ပိူၼ်ႈၼပ်ႉယမ် ပိူၼ်ႈၵူဝ်ၸဝ်ႈႁဝ်းႁေ ပိူၼ်ႈၶိုၼ်းပွႆႇပၼ်ယၢင်ႇငႅပ်ႈငႅပ်ႈ ယႃႇပေႁႂ်ႈဢွၵ်ႇၶၢဝ်ႇ ၸိူင်ႉၼၼ်ၶႃႈ ၸဝ်ႈႁဝ်း။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ၶႂ်ႈႁူႉဢိတ်းၼိုင်ႈၶႃႈၼေႃႈ။ သင်ဝႃႈ ၸဝ်ႈႁဝ်းႁဵတ်းလိၵ်ႈတၢင်ႇထိုင်လႄႈ တုၵ်းယွၼ်းၵႂႃႇတီႈၶဝ် ႁႂ်ႈၶဝ်ပွႆႇမႃးပၼ်ၶိုၼ်းၼႆ ၶႃႈႁဝ်းၸၢႆးဝၼ်းၵေႃႉၼိုင်ႈ ယွၼ်းယုၵ်ႉယွင်ႈဢဝ်ၵုင်ႇမုၼ်ၸဝ်ႈႁဝ်းၶႃႈ မႃးတၢင်ႇၼိူဝ်ၶီႈမွမ်ႇၸွမ်ႁူဝ်ၶႃႈႁဝ်းၸၢႆးဝၼ်း။ သင်ဝႃႈ ၽိုၼ်လိၵ်ႈဢၼ်ၸဝ်ႈႁဝ်းတၢင်ႇၵႂႃႇၼၼ်ႉၼႆ ပိူၼ်ႈဢဝ်ၵႂႃႇႁဵတ်း ၸေႈၸဵတ်ႉၵူၼ်ႈပိူၼ်ႈႁေ ပိုတ်ႇတူၵ်းထၢင်ၶီပႅတ်ႈၼၼ်ႉ ၶေႃႈၵႂၢမ်းဢၼ်ၸဝ်ႈႁဝ်းယၢမ်ႈလၢတ်ႈတေႃႇ RCSS ဝႃႈ ၵႃႈလႆႈဢဝ်မၢၵ်ႇၵွင်ႈၵႄႈလိတ်ႈၵၼ်ၵႂႃႇဝႃႈၼၼ်ႉ ၸွင်ႇၸဝ်ႈႁဝ်းတေလၢတ်ႈဢွၵ်ႇမႃးလႆႈၶႃႈ ၵႂၢမ်းၶေႃႈၼႆႉ။ ၶႃႈႁဝ်းၵေႃႈၶႂ်ႈႁူႉႁႂ်ႈၶႅၼ်း။ ပေႃးဝႃႈၸႂ်ႉတေႃးသတေႃႇတေႃးသ ပေႃးၼႆၸိုင် တူဝ်တေႃႇတူဝ်ၶႃႈလႄႈ ၵူၼ်းလူင်ၼႂ်းမုၵ်ႉၸုမ်း RCSS ၸဝ်ႈႁဝ်းသင်ၵေႃႉလႂ်ၵေႃႈမႃးၶႃႈလႄႈ မႃးထႃႉတူၺ်းၶႃႈလူး မႃးၶႅင်ႇတႃႉတူၺ်းၶဝ်ၸဝ်ႈၶႃႈလူး တွင်ႈၸဝ်ႈႁဝ်းတေႁတ်းၶႃႈ။ ၸႂ်ႉသင်ႇ ၶေႃႈၸီႉသင်ႇ လုၵ်ႈၼွင်ႉတပႄးၼၼ်ႉ ယႃႇၸႂ်ႉမၢၵ်ႇၵွင်ႈ ယႃႇၸႂ်ႉဢႃႇၼႃႇမၢၵ်ႇၵွင်ႈသေ ၸႂ်ႉလုၵ်ႈၼွင်ႉတပႄးၶႃႈၸဝ်ႈ။ ပေႃးဝႃႈၸႂ်ႉဢႃႇၼႃႇမၢၵ်ႇၵွင်ႈသေ ၸီႉသင်ႇတူၺ်း ၸီႉသင်ႇလူင်းၵႂႃႇတီႈလုၵ်ႈၼွင်ႉတပႄးၼၼ်ႉၼႆႉ သင်ဝႃႈဝၼ်းၼိုင်ႈမႃးၼႆႉ ၸဝ်ႈႁဝ်းဢွၼ်ႇၶေႃႈ ၸဝ်ႈႁဝ်းဢွၼ်ႇၼွမ်းမိူၼ်ၸိူင်ႉၼင်ႇ ၸဝ်ႈၸေႃးမိူင်းသင်ႇၸဝ်ႈႁဝ်း ၸဝ်ႈႁဝ်းဢမ်ႇႁဵတ်းၸွမ်းပေႃးၼႆၸိုင် ၸဝ်ႈၸေႃးမိူင်းတေလဵတ်ႇႁူဝ်ၸဝ်ႈပႅတ်ႈလႄႈ ၸင်ႇလႆႈၵူမ်ႈႁူဝ်ႁဵတ်းၸွမ်း ၼင်ႇၶေႃႈၸီႉသင်ႇၸဝ်ႈၸေႃးမိူင်းၼၼ်ႉ ယွၵ်ႈယွၵ်ႈၶႃႈႁႃႉ။ ယႃႇၵႂႃႇဢဝ်လွင်ႈတၢင်းဢၼ်ပိူၼ်ႈၶီႇၼဵၵ်းတဵၵ်းတဵင်ၸဝ်ႈႁဝ်းၼၼ်ႉႁေ ၶိုၼ်းမႃးၶီႇၼဵၵ်းတဵၵ်းတဵင်လုၵ်ႈၼွင်ႉတပႄးၶႃႈလူး ၼႃႇ။ ယဝ်ႉၵေႃႈ လုၵ်ႈၼွင်ႉတပႄးၸဝ်ႈႁဝ်းၼၼ်ႉၵေႃႈ ၶိုၼ်းဢဝ်လွင်ႈတၢင်းဢၼ်ၸီႉသင်ႇၸဝ်ႈႁဝ်း ဢၼ်ဢမ်ႇမီးပၢႆးဝူၼ်ႉ ဢမ်ႇမီးတၢင်းဢွၵ်းဢေႃၼၼ်ႉ လွၵ်းလၢႆးဢွၵ်းဢေႃ ဢၼ်လႅတ်းသႅဝ်းၼၼ်ႉ ႁၢႆၵႂႃႇလႂ်မူတ်း။ ႁဝ်းၶိုၼ်းမႃးၸီႉသင်ႇလူင်းတီႈပေႃႈမႄႈပီႈၼွင်ႉၵူၼ်းမိူင်း တေလႆႈႁဵတ်းၼႆႁဵတ်းၼႆၼႆႉ ၶႃႈႁဝ်းပႄႉငိၼ်း လီဢၢႆလႄႈၼႅင်ၸႂ်ၸွမ်း ဢၼ်လႆႈယူႇၼႂ်းၼႃႈတီႈ SSPP ၵုမ်းၵမ်ၶႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈသႄႉၶႃႈ၊ လွင်ႈတႄႉဢၼ်ပဵၼ်မႃးယူႇၸိူဝ်းၼႆႉၼၼ်ႉ လွင်ႈတႄႉဢၼ်ပဵၼ်မႃးယူႇၸိူဝ်းၼႆႉၼၼ်ႉ ၸဝ်ႈႁဝ်းၶႃႈ ဢမ်ႇယၢမ်ႈၵႄႈလိတ်ႈ ဢမ်ႇယၢမ်ႈမူၼ်ႉမႄးသေပွၵ်ႈ။ ၵူၺ်းၵႃႈ ဢမ်ႇယၢမ်ႈမူၼ်ႉမႄးသေပွၵ်ႈ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်း ပေႃးလႆႈယိၼ်း လွင်ႈသႄႉၼႄးၼၼ်ႉ ႁၢဝ်ႈႁၢဝ်ႈႁႅင်းႁႅင်းမႃး ပေႃးၼႆၸိုင် ဢဝ်ႁဵတ်းၵႅင်ႈ ဢဝ်လိၵ်ႈပိုၼ်ၽၢဝ်ႇၼၼ်ႉ ဢဝ်ၽၢႆႇ SSPP ဢိၼ်ႇၾူဝ်ႇၶႃႈ တႅမ်ႈတၢင်ႇလူင်း ႁဵၼ်းလၢတ်ႈၼႄ ၸိူင်ႉၼၼ်ၸိူင်ႉၼႆ။ ဢၼ်ၼႆႉပဵၼ်လွင်ႈမူၼ်ႉမႄး လႄႈ ပဵၼ်လွင်ႈဢၼ်တေလွၵ်ႇတႃ ပေႃႈမႄႈပီႈၼွင်ႉၵူၼ်းမိူင်း ၵႂႃႇထႅင်ႈတၢင်းႁိုင်ၵူၺ်း။ ယႃႇဝူၼ်ႉဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉ တေငိူဝ်ႈၵႂႃႇၵူႈဝၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉ မၼ်းပဵၼ်ၵၢပ်ႈသူဝ်ႇသျႄႇမီႇတီႇယႃႇ ၸဝ်ႈႁဝ်းၶဝ် ပိၵ်ႉႁူပိၵ်ႉတႃၵူၼ်းမိူင်းဢမ်ႇလႆႈၶႃႈ။ ပိၵ်ႉလွင်ႈတၢင်းလႅတ်းသႅဝ်းၵူၼ်းမိူင်းဢမ်ႇလႆႈ။ ၵူၺ်းၵႃႈ သူၸဝ်ႈတိုၵ်ႉဝူၼ်ႉဝႃႈ လွင်ႈတၢင်းမိူၵ်ႈမႆႈၵဝ်ၼႆႉ တေပိၵ်ႉလႆႈတၢင်းလႅတ်းသႅဝ်းၵူၼ်းမိူင်း လႄႈ မၢၵ်ႇတႃၵူၼ်းမိူင်းၼၼ်ႉတႄႉ ထႅင်ႈၵႂႃႇပီယၢဝ်းၶၢဝ်းႁိုင်ၼႆ မၼ်းဢမ်ႇပဵၼ်လႆႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇပဵၼ်လႆႈၶႃႈ။ ၵွပ်ႈပိူဝ်ႈ ဢၼ်ပဵၼ်လႆႈႁႃႉ ဢမ်ႇပဵၼ်လႆႈၼႆ ပေႃးဝႃႈႁဝ်းၶိုၼ်းမႃးထတ်းတူၺ်းလီလီ ပေႃးၼႆၸိုင် ဢၼ်ၸဝ်ႈၶဝ်ယူႇၸွမ်းၵၼ်ၼၼ်ႉ ၼိုင်ႈမၢၼ်ႈ သွင်ဝႃႉ သၢမ် SSPP ဢမ်ႇၽၢတ်ႇၵၼ်လႆႈၶႃႈ သူသၢမ်ၸုမ်းၼႆႉ။ ၵမ်းၼႆႉ ပေႃးႁဵတ်းၸၢင်ႈမႃးဝႃႈ ၸုမ်းလူင်းလၢႆးမိုဝ်းၵိုတ်းတိုၵ်း NCA ၸုမ်း NCA ၸုမ်းၸဝ်ႈယွတ်ႈသိုၵ်း ပေႃးဝႃႈၼႆ သမ်ႉၼႄးၸဝ်ႈယွတ်ႈသိုၵ်း ၵႂႃႇလူင်းလၢႆးမိုဝ်းၵိုတ်းတိုၵ်း NCA။ ၵမ်းၼႆႉ ဢၼ်တီႈဝႃႉ UWSA လႄႈ SSPP မၢၼ်ႈယူႇႁူမ်ႈၵၼ်ၼၼ်ႉ ဢဝ်လိၵ်ႈႁူမ်ႈမၢႆမႃးဢၢင်ႈဝႃႈ လိၵ်ႈႁူမ်ႈမၢႆပၢင်လူင်ၼၼ်ႉ ၶႂ်ႈၽၢတ်ႇဢွၵ်ႇလင် 20 ပီၼႆႉ ဢမ်ႇၸႂ်ႈၶႃႈ။ ဢၼ်ၼႆႉ မၼ်းဢမ်ႇၸႂ်ႈ 20 ပီယဝ်ႉ၊ မၼ်းပဵၼ် 79 ပီယဝ်ႉ။ ၸဝ်ႈတိုၵ်ႉဝႃႈ မၼ်းတေပဵၼ်မႃးလႆႈယူႇၶႃႈ မိူင်းၵွၼ်းၶေႃ၊ မၼ်းတေပဵၼ်မႃးလႆႈယူႇၶႃႈ မိူင်းၵွၼ်းၶေႃ။ ၶႃႈၶႂ်ႈထၢမ်ဢေႃႈ၊ ၼႂ်း 79 ပီၼႆႉ ဢီႈသင်သူ ၼႂ်းမုၵ်ႉၸုမ်းသူၸဝ်ႈ ႁဵတ်းသင်လီၶႃႈ။ ၵူၼ်းလူင်တၢႆၵႂႃႇယဝ်ႉ ပၢတ်ႇသိပ်းပၢၵ်ႇပၢၼ် သိပ်းပၢၼ်ၼၼ်ႉ လုၵ်ႈလၢၼ်တႆး ဢၼ်တၢႆၵႂႃႇၼၼ်ႉ သူၸဝ်ႈဢမ်ႇဢၢႆၶိုၼ်းၶဝ်ၸိူဝ်းၼၼ်ႉၶႃႈႁႃႉ၊ ဢၼ်လႆႈတၢႆၵႂႃႇၸိူဝ်းၼၼ်ႉၶႃႈ။ ဢၼ်ၶဝ်လႆႈလူႉႁၢႆတၢႆၵႂႃႇၸိူဝ်းၼၼ်ႉၼႆႉ ၶဝ် သင်ဝႃႈၶဝ်ၶိုၼ်း လုၵ်ႉၶိုၼ်ႈမႃးလၢတ်ႈၵႂၢမ်းလႆႈၼႆႉ ၼႂ်းၸုမ်း SSPP ၼႆႉ ယႃႇႁႂ်ႈၶဝ်လႆႈမႃးၵိူတ်ႇပဵၼ်ၵူၼ်းထႅင်ႈလႃႈ၊ ၶဝ်တေလၢတ်ႈၸိူင်ႉၼႆၵွၼ်ႇၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ႁဵတ်းၸွမ်းၶေႃႈၸီႉသင်ႇပိူၼ်ႈလၢႆလၢႆ ပုၼ်ႈတႃႇမၢႆတႃသမ်ႉ ဢဝ်ၵူၼ်းမိူင်းႁဵတ်းၶီႈၶႃႈ။ ပေႃးႁဝ်းၶႃႈၶိုၼ်းမႃးတူၺ်း ၼႂ်းၸႄႈဝဵင်းၵျွၵ်ႉမႄး သီႇပေႃႉ ၼမ်ႉပွင်ၼႆႉသမ်ႉ ၼႂ်းထုင်ႉၼမ်ႉပွင်ၼႆႉသမ်ႉ ၵဵပ်းၶဝ်ႈယွၼ်းငိုၼ်းယွၼ်းၵူၼ်းယူႇ။ ၵူၺ်းၵႃႈ ႁဵတ်းသင်လႄႈ ဢၼ်တီႈပိူၼ်ႈမႃးယွပ်းၵူၼ်းမိူင်းၵႂႃႇၼၼ်ႉ ႁဵတ်း ဢဝ်ၸေႈၸဵတ်ႉၵူၼ်ႈဢွၼ်ႇၽိုၼ်ၼိုင်ႈဢေႇ တႅမ်ႈတၢင်ႇထိုင်ပိူၼ်ႈ တွင်ႇပိူၼ်ႈၵူဝ်ၶႃႈၼၼ်ႉ။ ဝႃႈလႃႈၵေႃႈ ႁၼ်ၽိုၼ်လိၵ်ႈၸဝ်ႈႁဝ်း ၸဝ်ႈၽူင်းႁၢၼ်ၼၼ်ႉ သူင်ႇၵႂႃႇႁႂ်ႈပိူၼ်ႈ ပေႃးသၼ်ႇသၼ်ႇသၢႆသၢႆ ဝႃႈလႃႈၵေႃႈ ပိူၼ်ႈႁႅမ်တၢႆပႅတ်ႈယဝ်ႉၶႃႈ တေႃႇၵူၼ်းမိူင်းႁဝ်းၶႃႈ ၵဝ်ႈၵေႃႉၼၼ်ႉ ဢၼ်ၼႆႉၶႃႈ။ ပေႃးပဵၼ်ပိူၼ်ႈတႄႉ တႃႇတေႁႃၵွၵ်းမွၵ်ႇၼၼ်ႉ တူဝ်တၼ်းဝႆႉတႃႇသေႇ။ ပေႃးပဵၼ်ႁဝ်းၼင်ႇၵၼ်တႄႉ တႃႇတေၸႂ်ႉဢႃႇၼႃႇလႄႈ မၢၵ်ႇၵွင်ႈၼၼ်ႉ ယိုဝ်းပႅတ်ႈၼၼ်ႉ တၼ်းတႃႇသေႇၶႃႈ။ ၽၢႆႇပိူၼ်ႈလႆႈၵွၵ်းမွၵ်ႇ ၽၢႆႇႁဝ်းလႆႈမွၵ်ႇတွင်းလႅင် ဢၼ်လႂ်တေလီသေဢၼ်လႂ်ၼႆ ဢၼ်ၼႆႉပဵၼ်ၸဝ်ႈပဵၼ်ၶုၼ်ၵေႃႉၼိုင်ႈ။ ၵူၺ်းၵႃႈ ၵဝ်ၶႃႈၵူၼ်းမိူင်းတႄႉ ၵဝ်ၶႃႈဢမ်ႇႁွင်ႉသူၸဝ်ႈပဵၼ်ၶုၼ်လွၵ်ႇ။ ဢၼ်သူၸဝ်ႈတၢင်ႇၵၼ်ၶိုၼ်ႈမႃး ႁႂ်ႈပဵၼ်ၸဝ်ႈပဵၼ်ၶုၼ်ၼၼ်ႉ ပဵၼ်ၶုၼ်ဢီႈလီၼႃႇ၊ ပဵၼ်ၶုၼ်ဢီႈလီၶႃႈ။ ပဵၼ်ၶုၼ်မႃးလွႆ ဢၼ်တီႈၵူၼ်းမိူင်းတႅင်ႇတင်ႈၶိုၼ်ႈမႃးႁႃႉ၊ ပဵၼ်ၵူၼ်းမိူင်း ယုၵ်ႉယွင်ႈဢဝ်ၵုင်ႇမုၼ်ႁႃႉၼႆ ဢမ်ႇၸႂ်ႈ။ ၸႃႉသူၼႆႉ ပေႃးဝႃႈဝၼ်းၼိုင်ႈမႃးၼႆ ဢမ်ႇမီးဢႃႇၼႃႇယူႇၼႂ်းမိုဝ်းယဝ်ႉၼႆ မႃတူဝ်ၵေႃႈဢမ်ႇတၢမ် တေလၢတ်ႈၼႄၼႃႇ၊ တေလၢတ်ႈၼႄ။ ၵွပ်ႈပိူဝ်ႈၼၼ်လႄႈ ဢၼ်ပေႃးၶႂ်ႈႁႂ်ႈၵူၼ်းမိူင်းၼပ်ႉယမ်ၼၼ်ႉ လူဝ်ႇလႆႈႁႂ်ႈၵူၼ်းမိူင်း ႁၼ်ၸွမ်းလွင်ႈဢၼ်ႁဵတ်း လွင်ႈဢၼ်မေႃသၢင်ႈ လွင်ႈပၼ်ၵူၼ်းမိူင်းယၢင်ႈၵႂႃႇတၢင်းၼႃႈၼၼ်ႉၶဝ် ဢမ်ႇၸႂ်ႈၸႂ်ႉဢႃႇၼႃႇမိူၵ်ႈၸိူင်ႉၼႆ ၵူတ်ႇၶီႇၵူၼ်းမိူင်း။ ပေႃးၵူၼ်းမိူင်းဝႃႈသမ်ႉဝႃႈ ၵူၼ်းမိူင်းၼၼ်ႉပဵၼ်လွင်ႈဢၼ်တၢင်းတုၵ်ႉၶဢိူဝ်ႈ၊ ပဵၼ်ၸႂ်ၽၢႆႇၼၼ်ႉၽၢႆႇၼႆႉဢိူဝ်ႈ၊ ၶႂ်ႈယႃႉၸိုဝ်ႈသဵင်တပ်ႉသိုၵ်းႁဝ်းဢိူဝ်ႈၼႆ သူဝူၼ်ႉဝႃႈ ဢွၵ်းဢေႃသူၼၼ်ႉ မၼ်းလႅတ်းပူၼ်ႉတီႈၼႃႇလႄႈ ၵူၼ်းမိူင်းၼၼ်ႉ ၶႂ်ႈသႂ်ႇႁၢႆႉပၢႆသီသူၼႆၼႃႇ။ ၵဝ်ၶႃႈတႄႉ ၵဝ်ၶႃႈဢမ်ႇၸႂ်ႈၵူၼ်းၵျႃႉ၊ ၵဝ်ၶႃႈပဵၼ်ၽၵ်းၵႃႇၵူၼ်းမိူင်း ႁဵတ်းၵိၼ်ၵၢၼ်လုၵ်ႈလဵင်ႉဢွၼ်ႇပိူၼ်ႈၵူၺ်း။ ၵွပ်ႈပိူဝ်ႈသင်လႃႇ ၵဝ်ၶႃႈဢွၵ်ႇမႃးလၢတ်ႈ၊ ၵွပ်ႈပိူဝ်ႈၵူၼ်းဝၢၼ်ႈၵူၼ်းမိူင်းႁဝ်းၼၼ်ႉ တုၵ်ႉၶၼႃႇ ယၢပ်ႇၽိုတ်ႇၼႃႇ ၵိၼ်းၸႂ်ၼႃႇ။ ၶဝ်ႈၵေႃႈလူဝ်ႇသႂ်ႇ ငိုၼ်းၵေႃႈလူဝ်ႇသႂ်ႇ ၵူၼ်းၵေႃႈလူဝ်ႇသၢင်ႈ။ လွင်ႈတၢင်းဢၼ်သူႁဵတ်းၸိူဝ်းၼႆႉသမ်ႉ မီးၵႃႈလႂ် ဢၼ်တီႈတေထိုင်ယိူင်းမၢႆလႆႈလႃႇ။ ၵူၼ်းယၢမ်ႈၼပ်ႉႁူဝ်ႁဵင် ယဝ်ႉၵိုတ်းႁူဝ်ပၢၵ်ႇမၼ်းၼႆႉ ဢမ်ႇလီဢၢႆၶႃႈ။ ႁႅင်းၵူၼ်းတႆးႁဝ်းၶႃႈ ဢၼ်တီႈယူႇဝႆႉၼႂ်းၼၼ်ႉၼၼ်ႉ ယူႇလူၺ်ႈၼမ်ႉၸႂ်ႁႃႉ ယူႇလူၺ်ႈၵူဝ် ၵူၼ်းတၢင်းႁိူၼ်းမႆႈၸႂ်ႁႃႉၼႆ ၸဝ်ႈၶဝ်ၶိုၼ်းဝူၼ်ႉတူၺ်းၶႃႈလႄႈ ၼႃႈ။ ပဵၼ်ၸဝ်ႈပဵၼ်ၶုၼ်လၢႆလၢႆၶႃႈ။ ၽၵ်းၵွၼ်ႈပွတ်းၵေႃႈ မႅၼ်ႈႁႅၼ်ၶႃႈ။ ၵွင်ႈပွတ်းၼၼ်ႉ ဢမ်ႇၸႂ်ႈဝႃႈ ပိူၼ်ႈပၼ်သူၽၵ်းၵေႃႈ ႁႂ်ႈမႅၼ်ႈႁႅၼ်ၸႂ်ၶႃႈ။ ၵွင်ႈပွတ်းဢၼ်ၽၵ်းယူႇၼၼ်ႉ ဝႆႉယိုဝ်းတူဝ်တၢႆ မိူဝ်ႈဢၼ်ၵႂႃႇၺႃး ၽူႈမိူၵ်ႈလႄႈ ၽူႈၶဵၼ်ႁဝ်း တေၺွပ်းလႆႈႁႃႉ ဢမ်ႇၺွပ်းလႆႈႁႃႉ။ ပေႃးႁဝ်းလႅပ်ႈတေဢမ်ႇပူၼ်ႉလႆႈယဝ်ႉၼႆ ၵွင်ႈပွတ်းၼၼ်ႉ ၶိုၼ်းလၼ်ႇၶဝ်ႈႁူဝ်တူဝ်ၸဝ်ႈၵဝ်ႇ ႁႂ်ႈမၼ်းတၢႆၵႃႈၼၼ်ႉ။ ယၢင်ႇႁိုဝ်ပိူၼ်ႈတေဢမ်ႇၺွပ်းလႆႈတူဝ်လိပ်းမၼ်း ၵႃႈၼၼ်ႉၵူၺ်းၶႃႈၼၼ်ႉ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်း ၼႃႈ ဢမ်ႇၸႂ်ႈႁႂ်ႈမႃးဢဝ်ၼဵပ်းဢႅဝ်ၵေႃႈ မႅၼ်ႈႁႅၼ်ၶႃႈ ဢမ်ႇၸႂ်ႈၶႃႈ။ မၼ်းပဵၼ်ၸိူင်ႉၼၼ်ၶႃႈၼႆႉ။ ၵမ်းၼႆႉ ဢဝ်ၶိုၼ်းမႃးတူၺ်း ၼႂ်းၸႄႈဝဵင်းမိူင်းၵိုင်၊ ၼႂ်းၸႄႈဝဵင်းမိူင်းၵိုင် ဢၼ်တီႈၽီလီၽီထွတ်ႈၽီမျၢတ်ႈ ဢမ်ႇၵျိူၵ်ႈဢမ်ႇၼႃႇလူဝ်ႇ တီႈဢၼ်ၵူၼ်းပႅတ်ႉလၢႆႁဵတ်းၼၼ်ႉ မၼ်းပဵၼ်ၸိူင်ႉႁိုဝ်ၶႃႈ။ ဢၼ်ပိူၼ်ႈႁွင်ႉဝႃႈ ၵႂၢမ်းတႆးႁဝ်းပိူၼ်ႈဝႃႈ လူမ်းၽီႁုင် ဢၼ်ဝႃႈၼၼ်ႉၶႃႈၼႃႈ။ လူမ်းၽီႁုင် ပတ်ႉပဝ်ႇၼႂ်းဝၼ်းၸိူဝ်ႉၸၢတ်ႈ ဢၼ်ၽူႈဢွၼ်ႁူဝ်ဢမ်ႇၸႂ်တြႃး ဢွၼ်ၸတ်းႁဵတ်းၼၼ်ႉၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးၵူၼ်းမီးၸႂ်မႅတ်ႉတႃႇတြႃး ပေႃးၼႆၸိုင် ႁဵတ်းႁိုဝ်ၵေႃႈ တိုၼ်းမီးလွင်ႈတုမ်ႉတိူဝ်ႉသင်၊ ႁဵတ်းၸိူင်ႉႁိုဝ်ၵေႃႈ တိုၼ်းမီးလွင်ႈလူႉသုမ်းသင်၊ ႁဵတ်းၸိူင်ႉႁိုဝ်ၵေႃႈ ပဵၼ်လွင်ႈလီလၢႆလၢႆ။ ၵူၺ်းၵႃႈ ၼႂ်းၸႄႈဝဵင်းမိူင်းၵိုင် ၵူၺ်းၵႃႈ ၽူႈဢွၼ်ႁူဝ်ၸတ်းႁဵတ်းတႄႉ ၵဝ်ၶႃႈတေဢမ်ႇလၢတ်ႈပႃးၸိုဝ်ႈမၼ်းၼႃႇ၊ ၽႂ်ၽႂ်ၵေႃႈ တေႁူႉယူႇၶႃႈ။ တီႈၵၢတ်ႇၽုၺ်းမိူင်းၵိုင်ၼႆႉ ဢမ်ႇၸႂ်ႈတပ်ႉလူင် SSPP ၶႃႈ၊ ပဵၼ်တပ်ႉလူင်ဝႃႉထႅင်ႈတီႈၼိုင်ႈ ဢၼ်ယႂ်ႇသေပိူၼ်ႈ ၼႂ်းၽၢႆႇတူၵ်းၶူင်းၶဝ် ၼႃႈ၊ ပဵၼ်တပ်ႉဝႃႉဢၼ်ယႂ်ႇသေပိူၼ်ႈ ၼႂ်းၽၢႆႇတူၵ်းၶူင်းတီႈၼိုင်ႈၶႃႈ ၼႃႈ။ ယဝ်ႉၵေႃႈ ၸိူင်ႉႁိုဝ်ၶႃႈလႃႇ ဢၼ်ၵဝ်ၶႃႈတေလၢတ်ႈၼႆႉၼႆႉ ၽၢႆႇတူၵ်းၶူင်းၼႆႉ ႁဵတ်းသင်လႄႈ သိုၵ်းဝႃႉ UWSA ဢဝ်တီႈမိူင်းၵိုင်ၼႆႉ ပဵၼ်တီႈတင်ႈ ပဵၼ်တီႈငဝ်ႈငုၼ်းဢၼ်ယႂ်ႇထႅင်ႈတီႈၼိုင်ႈ ၼႂ်းၽၢႆႇတူၵ်းၶူင်း ၼႂ်းမိူင်းတႆးၽၢႆႇတူၵ်းၶူင်းၼၼ်ႉ ထႅမ်ႁႅင်းၵႂႃႇတၢင်းလႂ်ၵေႃႈငၢႆႈၶႃႈၼၼ်ႉ။ ပေႃးဝႃႈမႃးတီႈၵၢတ်ႇၽုၺ်းၼႆ တေထႅမ်မႃးတၢင်းဢွၵ်ႇၵေႃႈလႆႈ၊ တေထႅမ်ၵႂႃႇတၢင်းႁွင်ႇၵေႃႈလႆႈ၊ တေထႅမ်ၵႂႃႇတၢင်းတူၵ်းၵေႃႈလႆႈ၊ ထႅမ်မႃးတၢင်းၸၢၼ်းၵေႃႈလႆႈ။ မၼ်းၸႂ်ႉဝေးလႃး မၼ်းၸႂ်ႉၶၢဝ်းယၢမ်းဢၼ်ပွတ်းပွတ်းသေ ထိုင်လႆႈၵူႈတီႈဢႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ SSPP ႁဝ်းၶႃႈသမ်ႉ ပႆႇပွင်ႇၸႂ်ဝႃႈ ႁဝ်းယွမ်းဢဝ်ႁူမ်ႇလူမ်ႈပၼ် ႁဝ်းယွမ်းႁဵတ်းတပႄးသူ ပႂ်ႉၵိၵ်ႉပႂ်ႉလၢၼ်ႇ ၸွမ်းတီႈၼၼ်ႈတီႈၼႆႈ ဢၼ်ပီႈၼွင်ႉႁဝ်းၶဝ် ပွတ်းထုင်ႉမိူင်းၵိုင် လၢတ်ႈၵႂႃႇဝႃႈ ၵိၵ်ႉဝႃႈ လၢၼ်ႇဝႃႈ ၸပ်းၵၼ်ၵႂႃႇသဵင်ႈၵူႈတီႈ ႁမ်ႉယွၼ်းသဵင်ႈၵူႈတီႈၶႃႈၼႆႉ။ ၼိုင်ႈတီႈ 2000၊ ၼိုင်ႈတီႈ 5000၊ မၢင်တီႈ 10000။ သူဝူၼ်ႉဝႃႈ ၵူၼ်းမိူင်းၼၼ်ႉ မၼ်းဢိတ်ႇငိုၼ်းႁင်းၵူၺ်းႁႃႉ။ ဢၼ်သူယိပ်းၵွင်ႈႁႂ်ႈပႂ်ႉယွၼ်းၵိၼ်ၵူၼ်းမိူင်းၼၼ်ႉ ပဵၼ်ၸူၼ်ႁႃႉ။ ဢမ်ႇၼၼ် ပဵၼ်ၸုမ်းၶီႈၶႃႈ ဢမ်ႇမီးဢွၵ်းဢေႃ တႃႇတေႁႃၵိၼ်လဵင်ႉတွင်ႉႁႃႉ။ ဢၼ်ၼႆႉၶႃႈၼႆႉ ပေႃးဝႃႈ ပၢႆးမၢၵ်ႈမီး ဢၼ်မီးၵႃႈၶၼ်ယႂ်ႇ သမ်ႉဢဝ်ပၼ်ပိူၼ်ႈ ဢဝ်ပၼ်လဝ်းပၢၼ်းၶႄႇ လဝ်းပၢၼ်းဝႃႉၶဝ် မႃးတေႃႉၵႂႃႇမိူင်းၶႄႇ။ ၸႃႉဢၼ်ႁဝ်းပဵၼ်ၵူၼ်းၵိုၵ်းၼမ်ႉလိၼ်ႁိၼ်ၽႃ ၵူႈၸၢဝ်းၶိူဝ်းၼၼ်ႉသမ်ႉ ပဵၼ်ၵူၼ်းပႂ်ႉယၢမ်းႁေ ၵိၼ်ငိုၼ်းၸိၵ်းငိုၼ်းၸွၵ်းဢွၼ်ႇ ႁဵတ်းၸိူင်ႉၼၼ်ၼၼ်ႉ လႆႈဝႃႈ ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႆႉ လၢႆးပၢႆးဝူၼ်ႉဢွၵ်းဢေႃၼၼ်ႉ ၶိုတ်းၵၢပ်ႈယဝ်ႉၶႃႈၼႆႉ။ ၶိုတ်းၵၢပ်ႈတၼ်းပိူၼ်ႈယဝ်ႉၶႃႈၼႆႉ ဢမ်ႇတၼ်းယဝ်ႉၶႃႈ။ မိူဝ်ႈႁဝ်းသုမ်းၵူၼ်းႁဝ်းၼမ်ယဝ်ႉၼႆႉ ဢႃႇၼႃႇၼၼ်ႉ ႁဝ်းဢမ်ႇမီးဢႃႈ။ ၵူၺ်းၵႃႈ ဢႃႇၼႃႇပိူၼ်ႈတေၵူဝ်ႁဝ်းၼၼ်ႉ မၼ်းဢမ်ႇမီးဢႃႈ။ ဢမ်ႇဝႃႈၸုမ်းလႂ် ၸုမ်းသိုၵ်းလုၵ်ႉၽိုၼ်ႉ ၵူႈၸုမ်းၸုမ်း ပိူၼ်ႈဢမ်ႇမီးၵူဝ်ႁဝ်းဢႃႈ။ ၵမ်းၼႆႉ ဢၼ်ပိူၼ်ႈႁွပ်ႇႁဝ်းဝႆႉ ဢၼ်ပိူၼ်ႈလဵင်ႉႁဝ်းဝႆႉယူႇၼၼ်ႉၼႆႉ မိူၼ်ၸိူင်ႉၼင်ႇဝႃႉ UWSA လႄႈ မၢၼ်ႈၶဝ်လဵင်ႉ SSPP ဝႆႉ ၵွပ်ႈပိူဝ်ႈဝႃႈ ပိူၼ်ႈဢၢၼ်းဢႃးၵူဝ်းႁႅင်း ဢၼ်ငိူဝ်ႈငိူဝ်ႈၶဝ်ၼၼ်ႉၼႆႉ ဢၢၼ်းပိုတ်ႇၼႃႈသိုၵ်းၸူးတႆးႁဝ်းၶႃႈ။ ဢမ်ႇဢၢၼ်းဢုပ်ႇၵၼ်လႆႈၼၼ်ႉၵူၺ်း ၼႃႈ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၽႂ်မၼ်းၶႃႈ။ လွင်ႈတၢင်းဢၼ်ပဵၼ်မႃးၸိူဝ်းၼႆႉ မၼ်းပဵၼ်ၸိူင်ႉၼႆၶႃႈ။ ပိူင်ပဵၼ်လွင်ႈၸိူဝ်းၼႆႉၼၼ်ႉ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်း ၶႂ်ႈသႄႉ လွင်ႈတႄႉဢၼ်သူၸဝ်ႈႁဵတ်းမႃးၸိူဝ်းၼၼ်ႉ မၼ်းပဵၼ်ၸိူင်ႉၼႆၶႃႈ။ ၼွမ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်မႃးၽတ်းႁေႃးၼႄ ပီႈၼွင်ႉၶဝ်ၵႂႃႇဢိတ်းၶႃႈၼေႃႈ။ ၵေႃႉႁၵ်ႉၸိူဝ်ႉၸၢတ်ႈ ဢၼ်ႁွတ်ႈၽႅဝ်ၵႂႃႇၼႂ်း SSPP လႄႈ သၢႆၼမ်ႉတူႈ မိူၼ်ၵၼ်ၵူၺ်း။ ၵူၼ်းၼုမ်ႇၼိုင်ႈၵေႃႉ မိူဝ်ႈတိုၵ်ႉယူႇၸွမ်းဝၢၼ်ႈၸွမ်းသူၼ်တႄႉ ၵူၼ်းႁၵ်ႉၸိူဝ်ႉၸၢတ်ႈၼိုင်ႈၵေႃႉ ဢၼ်ၶႃႈယၢမ်ႈႁၼ်မႃးဝႃႈ တေပဵၼ်တီႈပိုင်ႈဢိင်ၸႂ်ယႂ်ႇလႆႈ တႃႇတႆးၽွမ်ႉႁူမ်ႈၵၼ်ၼႆၼၼ်ႉ ပေႃးလႆႈၵႂႃႇၵွင်ႉၵၢႆႇၶဝ်ႈဢွၵ်ႇမုၵ်ႉၸုမ်း SSPP ပေႃးလႆႈၶဝ်ႈၵႂႃႇယူႇၸွမ်း ၵႂႃႇႁဵတ်းၵူၼ်းမုၵ်ႉၸုမ်းၶဝ်ယဝ်ႉ ၸိုင် ၸႂ်ႁၵ်ႉၸိူဝ်ႉၸၢတ်ႈၼၼ်ႉ ဢဝ်ႁၢႆၵႂႃႇပႅတ်ႈ။ ၸႂ်ႁၵ်ႉၸိူဝ်ႉၸၢတ်ႈႁၢႆၵေႃႈ ဢမ်ႇၸၢင်ႈတူင်ႉၼိုင်သင်။ ဢဝ်ၸပ်းယၢမ်ႈၸပ်းႁိၼ်ႉ ၸႂ်ႁၵ်ႉမုၵ်ႉၸုမ်း ၸႂ်ႁၵ်ႉၼႃႈတီႈ ၵႂႃႇပႅတ်ႈသဵင်ႈမူတ်း။ ၵွပ်ႈသင်လႄႈ မိူၼ်သၢႆၼမ်ႉတူႈ ပေႃးၼႆၸိုင် သၢႆၼမ်ႉတူႈၵေႃႈ မိူဝ်ႈမီးမိူင်းတႆး လွင်ႈလႆႈယူႇမိူင်းတႆးၼၼ်ႉတႄႉ ၸိုဝ်ႈမၼ်းႁွင်ႉဝႃႈ သၢႆၼမ်ႉတူႈယူႇ။ လႆပူၼ်ႉမိူင်းတႆးၵႂႃႇယဝ်ႉတႄႉ ၸိုဝ်ႈၼမ်ႉတူႈမၼ်းႁၢႆယဝ်ႉ။ ၸၢႆးႁၢၼ်ၶိူဝ်းဝဵင်းၸဝ်ႈၾႃႉႁၢႆ။ ဢၼ်ၼႆႉၶႃႈၼႃႈ ၸႂ်ႈႁႃႉဢမ်ႇၸႂ်ႈ မႅၼ်ႈႁႃႉဢမ်ႇမႅၼ်ႈၼႆ ၶိုၼ်းဝူၼ်ႉတူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ၶတ်းၸႂ်တႃႇတေတႅမ်ႈတၢင်ႇ ၵူႈလွင်ႈလွင်ႈၼႆႉ တႃႇတေတႅမ်ႈတၢင်ႇၵူႈလွင်ႈလွင်ႈၼႆႉ ဢမ်ႇၸႂ်ႈဝႃႈပိူၼ်ႈၶႂ်ႈသႄႉ မုၵ်ႉၸုမ်း SSPP ႁဝ်းၶႃႈ။ ၵူၺ်းၵႃႈ လွင်ႈတႄႉဢၼ် SSPP ႁဝ်းၶႃႈႁဵတ်းယူႇၼႂ်းဝၼ်းမိူဝ်ႈၼႆႉၼၼ်ႉ မၼ်းဢမ်ႇပဵၼ်ၼင်ႇၵၢင်ၸႂ်ယိူင်းဢၢၼ်း ဢမ်ႇပဵၼ်ၼင်ႇၵၢင်ၸႂ်ၵူၼ်းမိူင်းမုင်ႈမွင်းလႄႈ ၸင်ႇလႆႈပဵၼ်မႃးၸိူင်ႉၼႆၶႃႈၼႃႈ၊ ပဵၼ်မႃးၸိူင်ႉၼႆ။ ၵွပ်ႈပိူဝ်ႈဝႃႈ ၵၢၼ်တီႈဢၼ်ပဵၼ်တပ်ႉသိုၵ်းၼိုင်ႈလုၵ်ႈလႄႈ ဢမ်ႇၼပ်ႉယမ်ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇၸႂ်ထိုင်ၼမ်ႉၸႂ်ၵူၼ်းမိူင်းပေႃးၼႆ မိူၼ်ၸိူင်ႉၼင်ႇၸုမ်းသိုၵ်း SSPP ၼႆႉယဝ်ႉ တေႁဵတ်းၸိူင်ႉႁိုဝ်ၵေႃႈယဝ်ႉ ၵၢၼ်လုၵ်ႉၽိုၼ်ႉဢၼ်ဝႃႈၼၼ်ႉ ဢမ်ႇထိုင်ယိူင်းမၢႆလႆႈၵေႃႈ ၵွပ်ႈပိူဝ်ႈဝႃႈ ဢမ်ႇတူၺ်းႁၼ်ၵူၼ်းမိူင်းၼၼ်ႉၶႃႈၼႃႈ။ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ် ၶေႃႈၵႂၢမ်းၶိုၵ်ႉၶႅမ်ႉ ပီႈၸၢႆးႁဝ်းၵေႃႉၼႆႉ မႃးတႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 4 2 လိူၼ် ပီ 2026 ၼၼ်ႉၶႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈၵႂၢမ်းဢၼ်ၶိုၵ်ႉလိုၵ်ႉလမ်ႇလွင်ႈ ဝူင်ႈပုၼ်ႈတႃႇတႆးတႄႉတႄႉ။ လႅဝ်မူတ်း လႅဝ်မူတ်း ယူႇတႆး သင်ဢမ်ႇတိုၼ်ႇ ၼႆၶႃႈၼေႃႈ၊ သင်ဢမ်ႇတိုၼ်ႇ ဝၼ်းထီႉ 4 2 လိူၼ် ပီ 2026 ပဵတ်းၵေႃႉၶႆႇ ၵႆႇၵေႃႉငွမ်းၼႆ တူၺ်းၶိုၼ်းပိူင်ပဵၼ် တိုၼ်းဢမ်ႇသႂ်ႇ တိုၼ်းဢမ်ႇသႂ်ႇ ၵႆႇငွမ်း ၵႆႇငွမ်းပဵတ်းၼၼ်ႉ မၼ်းႁိုဝ်ၽဵင်ႇ မၼ်းႁိုဝ်ၸၢင်ႈတူၺ်း ၵူႈၸွၵ်းၸဵင်ႇ ၸႂ်ၶႂ်ႈငွမ်းၵေႃႈ ပေႃးပဵၼ်ပွၵ်ႈ ဢမ်ႇတၼ်းငွမ်းၵေႃႈ မၼ်းႁိုဝ်ငွၵ်ႈ။ လိၼ်ႁဝ်းမိူင်းႁဝ်း ႁဝ်းၵႅတ်ႇၶႄ ဢမ်ႇၽွမ်ႉပိူၼ်ႈ ဢမ်ႇၽွမ်ႉပၼ်ပိူၼ်ႈ ၵၢင်ၸႂ်ၼႄႇ။ 36 ၵေႃႉ 36 ၵေႃႉၼၼ်ႉ ထုၵ်ႇတီႉၺွပ်း ဝၼ်းသိၼ်ဝၼ်းထမ်း ပိူၼ်ႈၶဝ်ၺွပ်း 27 ၶိုၼ်းပွႆႇ 27 ၶိုၼ်းပွႆႇ ၵိုတ်းၵဝ်ႈၵေႃႉ လၢၵ်ႈထိၵ်ႈပေႇပိၵ်ႇ လႆႈထုၵ်ႇပေႃႉ ပိူၼ်ႈၸႂ်ႉလၢႆးလွၵ်ႇငိူတ်ႈဢူမ်ဢိုၼ် တေဢဝ်မူႇၸေႊမႃးပဵၼ်ၽိုၼ် ထိုင်မႃးၼမ်ႉပွင်ႇ ဢမ်ႇၶိုၼ်းၶိုၼ်ႈ မိူင်းလၵ်းမိူင်းႁဝ်း ပိူၼ်ႈမႃးၵုမ်းၽႅၼ်ႇလိၼ် မွၼ်းမၢၵ်ႇသုမ်းသိုပ်ႇသုမ်း ၵူႈပွတ်းၵူႈထုင်ႉ ၵူႈၸႄႈဝဵင်း ႁူမ်ႈၵၼ်ပဵၼ်ပၢင် ႁဵတ်းမိူၼ်ၵဵင်း ပိူၼ်ႈမီးႁူဝ်ပၢၵ်ႇ ႁဝ်းႁူဝ်ႁဵင် ပိူၼ်ႈမႃးႁူဝ်ႁဵင် ႁဝ်းႁူဝ်မိုၼ်ႇ ႁူဝ်သႅၼ် ၵူၼ်းႁဝ်းလူဝ်ႇလုၵ်ႉၶိုၼ်ႈ ၵေႃႉလဵဝ် ဝၢၼ်ႈလဵဝ် ႁိုဝ်ၵမ်ႉလႆႈ 36 ၵေႃႉၼၼ်ႉ တိုၼ်းထူပ်းမႆႈ သင်ဢမ်ႇၽွမ်ႉၶဝ် ၼပ်ႉႁူဝ်သႅၼ် လိူတ်ႈတႆးတူင်ႉတိုၼ်ႇ လိူတ်ႈတႆးတူင်ႉတိုၼ်ႇ လူဝ်ႇမုင်ႈႁႅၼ် ပိူၼ်ႈမႃးၸူးႁဝ်း ၽႅၼ်သွၼ်ႉၽႅၼ် ၽိုတ်ႉယဝ်ႉၽိုတ်ႉထႅင်ႈ လႅၼ်တေႃႇလႅၼ် ၶဝ်ႁိုဝ်ၸႂ်ႈ ၶဝ်ႁိုဝ်ၸႂ်ႈၵူၼ်းၶိူဝ်းမိူင်းႁဝ်း ၶဝ်ႁိုဝ်ၸႂ်ႈတပ်ႉသိုၵ်းမိူင်းႁဝ်း ၶဝ်ၵူၺ်းပဵၼ်သိုၵ်းပွႆႇမႃးၵဝ်း ၼမ်ႉပွင်ႇၼမ်ႉမႃႉ တီႈတႆးယူႇ ၽႅၼ်ႇလိၼ်မွၼ်းမၢၵ်ႇ ၸဵမ်ပၢၼ်ပူႇ ၸဵမ်ပၢၼ်ပူႇ ၵိုတ်းထႅင်ႈတင်းၼမ် သင်ဢမ်ႇၶႄၵိုတ်းထႅင်ႈ သင်ဢမ်ႇၶႄၵိုတ်းထႅင်ႈတင်းၼမ် သင်မေႃမႄ ပိူၼ်ႈတေဢဝ်ထႅင်ႈ သင်ၵူဝ်ႁႄ ၵူၼ်းလူင် သဵၼ်ႈဝီ ပိူၼ်ႈၶဝ်ႈပိူင် ၵူတ်ႉၶၢႆႇမိူင်းၵူဝ်း ၵိုၼ်းၼမ်လိူင်ႇ မူႇၸေႊပၢင်သၢႆး ပွတ်းလႅၼ်လိၼ် သီႇတွၼ်ႈ ၸႅၵ်ႇၽႄ ပိူၼ်ႈၵုမ်းၵိၼ် ပိူၼ်ႈတိုၼ်းဢူမ်ဢိုၼ် ႁႂ်ႈမူၺ်ႉႁၢႆ ထႅင်ႈလၢႆၸႄႈဝဵင်း တေမူၺ်ႉၵွႆ တႆးဝူၺ် တူၺ်းႁႂ်ႈထိုင် ၵူၼ်းပိုၼ်ႉ ၵူၼ်းပိုၼ်ႉ ၵိုင်ႇတၢၼ်ႇလီၽိုၼ်ႉ ႁဝ်းလူဝ်ႇၽိုၼ်ႉတႅမ်ႈ ယွၼ်းၼွမ်းၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇႁူႉလိၵ်ႈဢင်းၵိတ်ႉၼႆလႄႈ ယွၼ်းၼွမ်းယႂ်ႇယႂ်ႇၼမ်ၼမ်ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၶေႃႈၵႂၢမ်းဢၼ်ၼႆႉ မၼ်းပဵၼ်ၶေႃႈၵႂၢမ်းဢၼ်ၶိုၵ်ႉလိုၵ်ႉလမ်ႇလွင်ႈတႄႉတႄႉၶႃႈၼႃႇ။ ၵူၼ်းဢၼ်ၶိုၵ်ႉလိုၵ်ႉလမ်ႇလွင်ႈတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ယွၼ်းဢႃႇၶႂၢင်ႉ ဢဝ်လၢတ်ႈဢွၵ်ႇပဵၼ်သဵင်ၼႆႉ ယူဝ်းၸဝ်ႈႁဝ်းၶႃႈ တေဢမ်ႇၽိတ်း။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ ယွၼ်းၼွမ်းတီႈလႆႈၵဵပ်းဢဝ်မႃးဢၢၼ်ႇလႄႈ ဢမ်ႇလႆႈယွၼ်းဢႃႇၶႂၢင်ႉၸဝ်ႈႁဝ်း။ ၵွပ်ႈပိူဝ်ႈၼၼ်လႄႈ ပၢႆးမွၼ်းဢၼ်ၶႅမ်ႉ တွၼ်ႈတႃႇတႆးႁဝ်းၶႃႈ တေသိုပ်ႇပိုၼ်ၽႄႈၼၼ်ႉၼႆ ပဵၼ်ပုၼ်ႈတႃႇတႆးႁဝ်းတင်းသွင်ၽၢႆႇ။ ၵွပ်ႈပိူဝ်ႈၼၼ် ၶႃႈႁဝ်းယုမ်ႇယမ်ဝႃႈ ၸဝ်ႈၶွင်ပၢႆးမွၼ်းၵေႃႈ တေဢမ်ႇႁူင်ႇၶေႃႈၵႂၢမ်း ဢၼ်တီႈၶႃႈႁဝ်းၸၢႆးဝၼ်း ဢဝ်ၽတ်းႁေႃးၵႂႃႇၼႆႉၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေၵဵပ်းဢဝ်မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ ၵႃႈၼႆႉၵွၼ်ႇ။ ဝၼ်းတၢင်းၼႃႈ တေမီးမႃးထႅင်ႈ မိူဝ်ႈၼႂ်းဝၼ်းတၢင်းၼႃႈၼၼ်ႉ တေမီးမႃးထႅင်ႈၸိူင်ႉႁိုဝ်ၼႆ ပႂ်ႉတိတ်းတၢမ်း ပၼ်ႁႅင်းၶႃႈႁဝ်းၸၢႆးဝၼ်း တၢင်းၶျွင်ႈယူႇထုပ်ႉၶၢဝ်ႇၸၢႆးဝၼ်းလႄႈ တၢင်းၶျွင်ႈယူႇထုပ်ႉ ၸၢႆးဝၼ်းမႂ်ႇ လႄႈ တၢင်းၽဵတ်ႉၶၢဝ်ႇ လုင်းၸၢႆးဝၼ်းလႄႈ လွင်ႈမူၼ်ႈသိူဝ်း လႆႈတႃႇသေႇၼႆၶႃႈၼေႃႈ။ ယိၼ်းၸူမ်းၼႄ မႂ်ႇသုင်ၵူႈၵေႃႉၶႃႈ။